ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးလူတ်ႉ ဝီႇၵူဝ်ႇၶႃႈ ပီႈၼွင်ႉၼႃႇ၊ ဝီႇၵူဝ်ႇ ၾူဝ်းဝိၼ်းၶႃႈၼႃႇ။ ဢၼ်ၼႆႉၵၼ်ၼႆႉ ယွၼ်ႉပိူဝ်ႈဝႃႈ ဢၼ်ၼႆႉ မၼ်းၵေးမၼ်းၵွႆၶႃႈၼႃႇ။ ႁဵတ်းသင်လႄႈ ၵေးမၼ်းၵွႆ မၼ်းပဵၼ်ႁိုဝ်ၼႆ မၼ်းၼႆႉ ၶႃႈတေမႃးလၢတ်ႈၼႄပီႈၼွင်ႉၶဝ်ၼႃႇ။ ၼိုင်ႈၶႃႈၼႃႇ ပီႈၼွင်ႉၶဝ်ၼႃႇ ဢၢႆႈၵေး ဢၢႆႈလီႇဝူဝ်ႇမၼ်းၵွႆၶႃႈၼႃႇ။ ၼိုင်ႈ မၼ်းသႂ်ႇၵေးၼိုင်ႈ ၵေးသွင် မၼ်းၶဝ်ႈယူႇၵူၺ်းၵႃႈ မၼ်းဢမ်ႇဢွၵ်ႇ မၼ်းဢမ်ႇၵႂႃႇၶႃႈၼႃႇ ပီႈၼွင်ႉၶဝ် မၼ်းတူင်ႉၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈ လူတ်ႉၽႂ်ပဵၼ်ၼႆၶႃႈၼႃႇ ပီႈၼွင်ႉၶႃႈၼႃႇ သႂ်ႇၵေးၼိုင်ႈ ယဝ်ႉၵေႃႈ သႂ်ႇယဝ်ႉ သႂ်ႇလႆႈယူႇ ၵူၺ်းၵႃႈ သႂ်ႇငၢႆႈယူႇ မၼ်းပဵၼ်ၼႆၼႃႇ ၵူၺ်းၵႃႈ သႂ်ႇယဝ်ႉ မၼ်းဢမ်ႇဢွၵ်ႇၶႃႈၼႃႇ မၼ်းဢမ်ႇဢွၵ်ႇတူဝ်။ မၢင်ပွၵ်ႈ ၵႆႉပဵၼ်ၵေးသၢမ် ၵေးသီႇ ၵေးထွႆ ၸိူင်ႉၼၼ် မၼ်းၵႆႉပဵၼ်ၶႃႈၼႃႇ။ ပေႃးဝႃႈ လူတ်ႉၽႂ်ပဵၼ်ၸိူင်ႉၼၼ်ၼႆတႄႉ ၵွႆဢဝ်ၶႃႈ ပီႈၼွင်ႉၼႃႇ။ ဢေႃႈ ဢၼ်ၼႆႉၵေႃႈ လူတ်ႉဝီႇၵူဝ်ႇၶႃႈ ဝီႇၵူဝ်ႇတိူဝ်ႉ ယႃႉလူင်းမႃးၵေႃႈ ဢဝ်ၵဵင်းသူင်ႇလူင်းၵႂႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဝီႇၵူဝ်ႇ ၾူဝ်းဝိၼ်းၶႃႈၼႃႇ ပေႇၸႂ်ၶႃႈ ၾူဝ်းဝိၼ်း တေၼၵ်းပေႇၸႂ်ၶႃႈ ဢွၵ်ႇမႃးၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ပဵၼ်တၢင်းႁူႉလဵၵ်ႉလဵၵ်ႉမွၵ်ႉမွၵ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ၼေႃႈ။ သင်ဝႃႈ လူတ်ႉၽႂ် သႂ်ႇၵေးယဝ်ႉ မၼ်းဢမ်ႇၵႂႃႇ သႂ်ႇယဝ်ႉ ၵူၺ်းၵႃႈ မၼ်းဢမ်ႇတူင်ႉ မၼ်းဢမ်ႇၵႂႃႇၶႃႈၼေႃႈ။ ၵူၺ်းၵႃႈ သႂ်ႇၶဝ်ႈငၢႆႈၶႃႈၼႃႇ ဢမ်ႇပဵၼ်သင်ၶႃႈၼႃႇ ဢမ်ႇမီးပၼ်ႁႃၶႃႈၼႃႇ ၵူၺ်းၵႃႈ မၼ်းဢမ်ႇၵႂႃႇၶႃႈၼႃႇ။ ဢေႃႈ ဢၼ်ၼၼ်ႉၵေႃႈ ပဵၼ်ၼႆၶႃႈ ပီႈၼွင်ႉၼႃႇ ၵေးမၼ်းၵွႆၶႃႈ။ ႁဵတ်းသင်လႄႈ မၼ်းၵေးမၼ်းၵွႆၼႆႉ မၼ်းၵေႃႈမီးလၢႆမဵဝ်းၶႃႈၼႃႇ။ ၼိုင်ႈ ပေႃးသႂ်ႇၵေးယဝ်ႉ ႁဝ်းပွႆႇဢွၵ်ႇတူဝ်မၼ်းႁႅင်းႁႅင်း ၸိူင်ႉၼၼ်ၶႃႈၼေႃႈ။ ဢေႃႈ သွင် ယဝ်ႉၵေႃႈ ႁဝ်းသႂ်ႇၼမ်ႉမၼ်း မၼ်းဢမ်ႇမႅၼ်ႈၼမ်ႉပတ်ႉၶွင်မၼ်း တီႈပိူၼ်ႈသႂ်ႇၼၼ်ႉၶႃႈၼေႃႈ။ ဢေႃႈ သၢမ် ယဝ်ႉၵေႃႈ ႁဝ်းတၢင်ႇၼၵ်းၼၵ်း ႁႂ်ႈႁဝ်း ၸိူင်ႉဝႃႈၶႃႈၼေႃႈ ႁဝ်းၶုၼ်ၵၶျၢၵ်ႈမၼ်း ၶုၼ်ၽႅတ်ႈ ၶုၼ်ၽႅတ်ႈၼႆႉ မၼ်းၵေႃႈႁဵတ်းႁႂ်ႈၵေးႁဝ်းမေႃၵွႆၶႃႈၼႃႇ။ ဢမ်ႇၸႂ်ႈၵေးၵူၺ်းၶႃႈၼႃႇ မႃးထိုင်ၵလွင်းပုၼ်ႉၶႃႈၼႃႇ။ ဢေႃႈ မၼ်းမေႃၵွႆၼႃႇၶႃႈ ပီႈၼွင်ႉၼႃႇ။ ပေႃးဝႃႈၶပ်းလူတ်ႉၼႆႉ ပေႃးဝႃႈ ဢမ်ႇယၢမ်ႈၶပ်းၼႆၵေႃႈ ၸိူင်ႉဝႃႈၶႃႈၼေႃႈ ယႃႇပေဢွၵ်ႇတူဝ်ႁႅင်း ယဝ်ႉၵေႃႈ ဢွၵ်ႇတူဝ်လွႆးၽွင်ႈၶႃႈၼႃႇ။ ပေႃးပဵၼ်ၵေးထမ်ႇမတႃႇ လိုဝ်ၵေး မိူၼ်ၸိူင်ႉပေႃးၵီႇယႃႇ မိူဝ်ႈၶဝ်ႁွင်ႉၵၼ်ၼႃႇ။ ဢေႃႈ ပေႃးပွႆႇတူဝ်ဢွၵ်ႇၶၢတ်ႈႁႅင်းႁႅင်းၼႆ မၼ်းမေႃႁဵတ်းႁႂ်ႈၵေးႁဝ်းၵွႆၶႃႈၼႃႇ။ ယဝ်ႉၵေႃႈ ၼမ်ႉမၼ်းၵေးၼၼ်ႉ လွင်ႈယႂ်ႇၶႃႈၼႃႇ။ ၼမ်ႉမၼ်းၵေးႁဝ်းၵေႃႈ လွင်ႈယႂ်ႇၶႃႈၼႃႇ။ ဢမ်ႇၸႂ်ႈဝႃႈ ၶႂ်ႈတိူမ်းလႂ်ၵေႃႈတိူမ်း ဢမ်ႇၸႂ်ႈၶႃႈၼႃႇ။ မၼ်းတေမီးၼမ်ႉပတ်ႉၶွင်မၼ်းၶႃႈၼႃႇ။ ပေႃးဝႃႈတိူမ်းယဝ်ႉ ဢမ်ႇမႅၼ်ႈၼမ်ႉပတ်ႉၶွင်မၼ်းၼႆၵေႃႈ ၵွႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မႃးလၢတ်ႈၼႄပီႈၼွင်ႉၶဝ်ၼေႃႈ ဝႃႈမၼ်းပဵၼ်ၸိူင်ႉၼႆ လူတ်ႉမိူင်းတႆးၼႆႉ မၼ်းမိူၼ်ၼႆၼႆၶႃႈၼေႃႈ။ လူတ်ႉမိူင်းတႆးႁဝ်းတႄႉၵေႃႈ ဢမ်ႇႁူႉဝႃႈ ပိူၼ်ႈၸႂ်ႉၸိူင်ႉႁိုဝ် ၸွင်ႇမၼ်းၵွႆမိူၼ်မိူင်းထႆးၼႆၵေႃႈ ဢမ်ႇႁူႉၶႃႈၼႃႇ။ သင်ဝႃႈပီႈၼွင်ႉၶဝ် ယၢမ်ႈၵွႆၸိူင်ႉၼႆၼႆၵေႃႈ ၸွႆႈၶွမ်းမႅၼ်ႉမႃးပၼ်ၽွင်ႈၼေႃႈ။ လႅၵ်ႈပဵၼ်တၢင်းႁူႉၵၼ်ၶႃႈၼႃႇ ဝႃႈ မၼ်းပဵၼ်ၼႆပဵၼ်ၼႆ လူတ်ႉပဵၼ်ၼႆပဵၼ်ၼႆၼႆႉ မၼ်းပဵၼ်ၵႂႃႇၸိူင်ႉၼႆၸိူင်ႉၼႆၼႆႉ ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈပီႈၼွင်ႉတႆးႁဝ်းၶဝ် ပေႃးလႆႈႁူႉၸွမ်းၵၼ်ၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၺႃးၵၼ်ဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်ၶႃႈ။